သုင်ၶႃႈ။ မိူဝ်ႈၼႆႉပဵၼ်ဝၼ်းလိူၼ်ၸဵင်ပီမႂ်ႇဝၼ်းၼိုင်ႈ။ ဝၼ်းၼႆႉပဵၼ်ဝၼ်းလိူၼ်ၸဵင်ပီမႂ်ႇဝၼ်းၼိုင်ႈ။ ပီမႂ်ႇတႆး။ ပီမႂ်ႇတႆး။ 2116။ 2116။ ႁႂ်ႈၵူႈၵေႃႉ ႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ ႁဵတ်းၵၢၼ်ၶိုၼ်ႈယႂ်ႇ မီးငိုၼ်းမီးၶမ်းၵၼ်ၵူႈၵေႃႉသေၵမ်းၶႃႈ။ မီးငိုၼ်းမီးၶမ်းၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ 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 ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလိူၼ်ၸဵင်ပီမႂ်ႇဝၼ်းၼိုင်ႈၼႆႉၼေႃႈ။ တၢင်းမိူင်းပၢႆးၼႆႉၵေႃႈ ဢမ်ႇလႆႈႁဵတ်းပီမႂ်ႇ ၼိူဝ်လွႆၵေႃႈ ႁဝ်းၶႃႈၵေႃႈ ဢမ်ႇလႆႈၶိုၼ်ႈၼေႃႈ။ ၵွပ်ႈပိူဝ်ႈယေႃးၵႃႇ ၵၢပ်ႈယေႃးၵႃႇ ပဵၼ်မႃး 2 ပီ 3 ပီယဝ်ႉ ဢၼ်ဢမ်ႇလႆႈႁဵတ်းပွႆးပီမႂ်ႇတႆးၼႆႉၶႃႈၼေႃႈ။ ယူႇၸွမ်းၵၢပ်ႈၸွမ်းပၢၼ်ၸွမ်းယၢမ်းမၼ်းၼႆႉၶႃႈၼေႃႈ။ ၵေႃႈ ႁဝ်းၶႃႈၵေႃႈ ယႃႇပေလိုမ်းဝႃႈ ဝၼ်းၼႆႉပဵၼ်ဝၼ်းပီမႂ်ႇႁဝ်း ပီမႂ်ႇတႆးႁဝ်း ဝၼ်းၼိုင်ႈၼႆႉ ယိုဝ်း ၵေႃႈဢဝ်မႃးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈၵူႈၵေႃႉလႆႈႁူႉပွင်ႇလႅင်းၵၼ် ၼႂ်းတူဝ်ၼႂ်းၸႂ် ႁင်းၽႂ်ႁင်းမၼ်းၼေႃႈ။ ႁဝ်းၶႃႈပဵၼ်တႆးၼႆႉၵေႃႈ ယႃႇပေလိုမ်းဝႃႈ မိူဝ်ႈၼႆႉပဵၼ်ဝၼ်းပီမႂ်ႇႁဝ်းဢေႈ၊ ဝၼ်းလႂ်ပဵၼ်တေၸႃႉဝၼ်းပီမႂ်ႇႁဝ်းၼႆ ႁႂ်ႈလႆႈႁူႉ တွင်းဝႆႉၼႂ်းၸႂ် တွင်းဝႆႉၼႂ်းမၢၵ်ႇဢေႃ ႁင်းၽႂ်ႁင်းမၼ်းၼႆႉ ၶႂ်ႈႁႂ်ႈပီႈၼွင်ႉၶဝ် ယႃႇပေလိုမ်း ၶႂ်ႈပီႈၼွင်ႉၶဝ် တွင်းဝႆႉၼႂ်းၸႂ်ၼႂ်းၶေႃး ႁင်းၽႂ်ႁင်းမၼ်းၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီမႂ်ႇတႆး ပီ 2116 ၼႆႉၼႆႉၶႃႈၼေႃႈ။ ပီတဝ်ႇယီႇၼႆႉၶႃႈၼေႃႈ။